သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ၵျူႇလၢႆႇ ပီၶရိတ်ႉ 2026 ပီတႆး 2120 ၼီႈ တုတိယလိူၼ် 8 မႂ်ႇ 9 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ တေၵႂႃႇႁူပ်ႉၸွမ်ၽွင်းလူင်မိူင်းထႆး ၼႂ်းလိူၼ်ၼႃႈ။ PNO ႁေႃႈၵႃးၽႃႇလူတ်ႉၶိူင်ႈ သွင်ၽူဝ်မေး ၵေႃႉပဵၼ်ၽူဝ်တၢႆထင်တီႈ။ လွၵ်းၵၢတ်ႇသိုဝ်ႉၶၢႆၶဝ်ႈၵၢပ်ႇ ၼႂ်းမိူင်းႁူမ်ႈတုမ်မၢၼ်ႈ ၼိမ်ယဵၼ်ဝႆႉ။ ၾူၼ်လူမ်းပတ်းထွင်ႈႁႅင်း တီႈမိူင်းၶႄႇပွတ်းႁွင်ႇ သူၼ်ၽုၵ်ႇသွမ်ႈ ၺႃးၽေးၼမ်ႉၼွင်းထူမ်ႈ လူႉၵွႆၼမ်။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ႁွင်ႈၵၢၼ်ၾၢႆႇတပ်ႉသိုၵ်းမၢၼ်ႈ တႃႈၶီႈလဵၵ်း ႁဵတ်းၼႄလွင်ႈလီယူႇၵေႃႈ ၵူၼ်းမိူင်းတိုၵ်ႉလႆႈမႆႈၸႂ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ လိူၼ်ထူၼ်ႈ 8 လိူၼ်ၼႃႈ ဝၼ်းထီႉ 6 ဝၼ်းထီႉ 7 ၼႆႉ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ တေႁူပ်ႉထူပ်းတင်း ၸွမ်ၽွင်းလူင်မိူင်းထႆး တီႈဝဵင်းလူင်ၵုင်းထဵပ်ႈၼႆ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆး ယိုၼ်ယၼ်လၢတ်ႈၵႂႃႇၼင်ႇၼႆ။ ၸဵမ်မိူဝ်ႈႁူမ်ႈတုမ်မႃးၼႆႉ ပဵၼ်ဝႆႉလုၵ်ႈၸုမ်း ASEAN ယူႇသေတႃႉ ၸဵမ်မိူဝ်ႈတပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းသေ ပူတ်းပႅတ်ႈၸုမ်းလူင်ပွင်ၸိုင်ႈ ဢၼ်တေႃႇဢွင်ႇသၢၼ်းသူႉၵျီႇ ဢွၼ်ႁူဝ်ၼၼ်ႉယဝ်ႉ ASEAN ၼႆႉၵေႃႈ ဢမ်ႇပၼ်သုၼ်ႇသိုၵ်းမၢၼ်ႈ ၶဝ်ႈႁူမ်ႈၸွမ်းပၢင်ၵုမ်မႃး ႁၢၼ်ႉတေႃႇထိုင်ယၢမ်းလဵဝ်။ ယၢမ်းလဵဝ် ၸိုင်ႈထႆး ဢၼ်ႁပ်ႉဝႆႉႁႅင်းၵၢၼ်ၵူၼ်းမိူင်းမၢၼ်ႈ ၼပ်ႉႁူဝ်လၢၼ်ႉၵေႃႉၼၼ်ႉ တေႁပ်ႉႁူပ်ႉထူပ်း ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ။ လွင်ႈၼႆႉ ၼႂ်းၵႄႈလုၵ်ႈၸုမ်း ASEAN ၼင်ႇၵၼ်ၼႆႉၵေႃႈ မီးတၢင်းႁၼ်ထိုင်ပႅၵ်ႇပိူင်ႈၵၼ်ဝႆႉ။ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးတႄႉ လၢတ်ႈဝႃႈ မီးဝႆႉၶၵ်ႉၵၢၼ်လွင်ႈယႂ်ႇ ၼႂ်းၵႄႈသွင်ၸိုင်ႈမိူင်း ဢၼ်တေလႆႈဢုပ်ႇဢူဝ်းၵၼ် တေမီးဝႆႉပႃး လွင်ႈလၢဝ်းယႃႈသဝတ်း ဢၼ်ၶၢမ်ႈပူၼ်ႉလႅၼ်လိၼ်။ လိူဝ်သေၼၼ်ႉၵေႃႈ တေလႆႈဢုပ်ႇဢူဝ်းပႃး လွင်ႈပႅတ်ႉလႅၼ်ၼိူဝ်ဢွၼ်ႊလၢႆႊ ဢိၵ်ႇပႃးထႅင်ႈ ယႃႈမဝ်းၵမ် ၸဵမ်ၸိူဝ်းၼႆႉ ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 20 လိူၼ်ၵျူႇလၢႆႇ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်းၼႆႉ ၵႃးလမ်းၼိုင်ႈ ႁေႃႈၽႃႇသႂ်ႇလူတ်ႉၶိူင်ႈ ဢၼ်သွင်ၽူဝ်မေးသွၼ်ႉၵၼ်မႃး ၼိူဝ်သဵၼ်ႈတၢင်းႁူဝ်ပူင်းသီႇသႅင်ႇ ၼႂ်းၵႄႈဝၢၼ်ႈၵုၼ်ၵွင်းမူး လႄႈ ဝၢၼ်ႈသၢမ်သႅင်ထုင်ႉပူင်း။ ၵေႃႉပဵၼ်ၽူဝ်တၢႆထင်တီႈ ၵေႃႉပဵၼ်မေးမၢတ်ႇၸဵပ်းႁၢဝ်ႈႁႅင်းသေ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၸဝ်ႈၸၢမ်ထုၼ်း ဝဵင်းတူၼ်ႈတီး ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ ယိုၼ်ယၼ်လၢတ်ႈဝႃႈ ပဵၼ်ၵႃးၸုမ်းပျီႇတုသိတ်ႉပဢူဝ်း PNO မဝ်းလဝ်ႈသေ ႁေႃႈမႃးၽႃႇသႂ်ႇလူတ်ႉၶိူင်ႈ။ သွင်ၵေႃႉပူႇဢွၵ်ႇၼၼ်ႉ လုၵ်ႉတီႈသူၼ်သေ ဢၼ်တေပွၵ်ႈမိူဝ်းႁိူၼ်းၶိုၼ်း။ ၵေႃႉပဵၼ်ၽူဝ်တၢႆထင်တီႈ ၵေႃႉပဵၼ်မေးမၢတ်ႇၸဵပ်းႁၢဝ်ႈႁႅင်းသေ လႆႈသူင်ႇယူတ်းယႃတူဝ်ဝႆႉ ဝႃႈၼႆ။ ၵေႃႉၺႃးၵႃးၽႃႇသေတၢႆထင်တီႈၼၼ်ႉ ပဵၼ်ၸၢႆးၵီး ဢႃႇယု 38 ပီ၊ ၵေႃႉပဵၼ်မေးၼၢင်းသမ်ႉ ၸိုဝ်ႈႁွင်ႉ ၼၢင်းသႅင်သူၺ်း ဢႃႇယု 35 ပီ ယူႇဝၢၼ်ႈၽၢႆၵွမ် ထုင်ႉပူင်း ၸႄႈဝဵင်းသီႇသႅင်ႇ မီးဝႆႉလုၵ်ႈလၢင်းသၢမ်ၵေႃႉ။ ၸၢႆးၵီးၼႆႉ ပဵၼ်ပေႃႈၸဝ်ႈႁိူၼ်း ႁဵတ်းၵၢၼ်လဵင်ႉလူၼႃႈႁိူၼ်းဝႆႉ ဝႃႈၼႆ။ ပျီႇတုသိတ်ႉ PNO ဢၼ်ဢဝ်ၵႃးႁေႃႈၽႃႇၵူၼ်းဝၢၼ်ႈတၢႆမၢတ်ႇၸဵပ်းၼၼ်ႉ တေႃႇထိုင်ယၢမ်းလဵဝ် ဢမ်ႇမႃးဢဝ်ပုၼ်ႈၽွၼ်း ၵႄႈလိတ်ႈၸွႆႈထႅမ်ပၼ်သင်ၼႆ ၵူၼ်းၸမ်ၸႂ်သွင်ပူႇဢွၵ်ႇၼၼ်ႉ လၢတ်ႈၼႄၼင်ႇၼႆ။ ဝဵင်းတႃႈၶီႈလဵၵ်းၼႆႉ ၸွမ်းၼင်ႇပဵၼ်ဝဵင်းတိတ်းၸပ်းလႅၼ်လိၼ်ၼၼ်ႉ ၵူၼ်းမိူင်းလၢႆလၢႆတီႈ မႃးယူႇသဝ်းႁဵတ်းၵၢၼ်မီးၼမ်။ လူတ်ႉၶိူင်ႈ သၢမ်လေႃႉလႄႈ ၵႃးလဵၵ်ႉၵႃးယႂ်ႇၸိူဝ်းၼႆႉၼႆၵေႃႈ ၵႂႃႇမႃးၼႂ်းၵိဝ်ႇၼႂ်းဝဵင်းၵူႈဝၼ်း။ ၵူၺ်းၵႃႈ လူတ်ႉၵႃးမၢင်လမ်းၼႆႉ ဢမ်ႇၸွမ်းမၢႆမီႈတၢင်းသေ ၵိုတ်းၸွတ်ႇၶႂၢင်တၢင်း။ မၢင်တီႈသမ်ႉ ၵူၼ်းသိုဝ်ႉၵူၼ်းၶၢႆ ၵိုၼ်းၶွၼ်ႈသတ်းၼႅၼ်ႈ ၼိူဝ်သဵၼ်ႈတၢင်းဝႆႉလႄႈ လူတ်ႉၵႃးလႆႈၵိုတ်းၶမ် လႆႈမႆႈၸႂ်ပႃးလွင်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၵူၼ်းပိုၼ်ႉတီႈတႃႈၶီႈလဵၵ်းၵေႃႉၼိုင်ႈလၢတ်ႈဝႃႈ ပေႃးပဵၼ်ၶၢဝ်းႁူဝ်ၶမ်ႈၼႆ တီႈသဵၼ်ႈတၢင်းသၼ်သၢႆးၼႆႉ လူတ်ႉၵႃးၵပ်ႉႁႅင်း ယွၼ်ႉမီးၵူၼ်းသိုဝ်ႉၶၢႆတေႃႇၵၼ်ၶၢင်ႈတၢင်းသေ မၢင်ၵေႃႉၵိုတ်းလူတ်ႉၵႃးၶႂၢင်တၢင်း လႆႈၽိုတ်ႉၵၼ်ႁိမ်ၵၼ်ၵႂႃႇမႃးဝႆႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 23 လိူၼ်ၵျူႇလၢႆႇ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 10 မူင်းပၢႆၼႆႉ ၵႃးလမ်းၼိုင်ႈ ႁေႃႈဝႆးသေ ၽႃႇသႂ်ႇသဝ်ၾႆးၾႃႉ ႁိမ်းႁူင်းႁဵၼ်းၸၼ်ႉဢွၼ်ႇ ၼိူဝ်သဵၼ်ႈတၢင်းမၢႆ 4 တႃႈၶီႈလဵၵ်း ၵဵင်းတုင်။ ၸဝ်ႈၼႃႈတီႈလၢတ်ႈဝႃႈ ယွၼ်ႉၵႃးၽႃႇသဝ်ၾႆးၾႃႉလႄႈ ၾႆးၾႃႉတေၶၢတ်ႇဝႆႉၸူဝ်ႈၶၢဝ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈ တုၵ်းယွၼ်းဝႆႉ ႁႂ်ႈၽူႈမီးပုၼ်ႈၽွၼ်းၶဝ် တူၺ်းထိုင်ၵုမ်းၵမ်ပၼ် ၼင်ႇႁိုဝ်တေၸၢင်ႈၵႂႃႇမႃးလႆႈလီငၢမ်းလႄႈ တႃႇတေဢမ်ႇပဵၼ်ၽေးလူတ်ႉၵႃးၽႃႇၺႃးၵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၼွၵ်ႈလိူဝ်ဝဵင်းတႃႈၶီႈလဵၵ်းယဝ်ႉ တီႈဝဵင်းလူင်တူၼ်ႈတီး လႃႈသဵဝ်ႈလႄႈ တၢင်ႇတီႈတၢင်ႇဝဵင်းၼႆႉၵေႃႈ လွင်ႈတိုဝ်းၵမ်မၢႆမီႈလူတ်ႉၵႃး မၢႆမီႈလူတ်ႉၸိူဝ်းၼႆႉ ယွမ်းဢေႇႁႅင်း ၵူၼ်းမိူင်းယၢပ်ႇၽိုတ်ႇတႃႇၵႂႃႇမႃးဝႆႉ။ CP Group ဢၼ်ပၵ်းသဝ်းမိူင်းထႆးသေ ႁပ်ႉသိုဝ်ႉၶဝ်ႈၵၢပ်ႇ ၶဝ်ႈၽႃႉတီႈမိူင်းမၢၼ်ႈ ပဵၼ်ပိူင်လူင်ၼၼ်ႉ ၵိုတ်းလိုဝ်ႈလွင်ႈႁပ်ႉသိုဝ်ႉဝႆႉလႄႈ သိုဝ်ႉၶၢႆၶဝ်ႈၵၢပ်ႇၼႂ်းမိူင်းမၢၼ်ႈၵေႃႈ ၼိမ်ယဵၼ်ဝႆႉ ဝႃႈၼႆ။ ၼႂ်းလိူၼ်ၵျူႇလၢႆႇၼႆႉ တင်းလိူၼ် CP Group မိူင်းထႆး ပိုၼ်ၶၢဝ်ႇဝႃႈ တေၵိုတ်းလိုဝ်ႈလွင်ႈႁပ်ႉသိုဝ်ႉၶဝ်ႈၵၢပ်ႇဝႆႉလႄႈ ၸင်ႇမီးလွင်ႈတုမ်ႉယွၼ်ႈၼိူဝ် လွၵ်းၵၢတ်ႇၶၢႆသိုဝ်ႉၶဝ်ႈၵၢပ်ႇၼႂ်းမိူင်းမၢၼ်ႈ။ ၵူၼ်းၵႃႉၶဝ်ႈၵၢပ်ႇၵေႃႉၼိုင်ႈလၢတ်ႈဝႃႈ တေႃႇထိုင်လိူၼ်ပူၼ်ႉမႃးၼႆႉ ငဝ်းလၢႆးသိုဝ်ႉၶၢႆၶဝ်ႈၵၢပ်ႇတိုၵ်ႉလီယူႇ။ ထိုင်မႃးၼႂ်းလိူၼ်ၵျူႇလၢႆႇၼႆႉတႄႉ လွင်ႈသိုဝ်ႉၶၢႆၵၢပ်ႇၼိမ်ယဵၼ်ဝႆႉ ယွၼ်ႉ CP Group ၼႂ်းမိူင်းထႆး ၵိုတ်းလွင်ႈႁပ်ႉသိုဝ်ႉဝႆႉ ဝႃႈၼႆ။ မိူင်းမၢၼ်ႈၼႆႉ သူင်ႇသိုဝ်ႉၶဝ်ႈၵၢပ်ႇၼွၵ်ႈမိူင်း 2 လၢၼ်ႉတၢၼ်ႇယူႇၵူႈပီ။ ပိူင်လူင်သူင်ႇၶၢႆၸူးမိူင်းထႆး တႄႇဢဝ်လိူၼ်ၾႅပ်ႇဝႃႇရီႇ တေႃႇထိုင်လိူၼ်ဢေႃးၵၢတ်ႉၼႆႉသမ်ႉ ၸွမ်းလူၺ်ႈပဵၼ်ၶၢဝ်းယၢမ်းသူင်ႇၶဝ်ႈၵၢပ်ႇ ဢမ်ႇလူဝ်ႇသႂ်ႇၶွၼ်ႇလႂ်လႄႈ ၶၢဝ်းၼႆႉ သူင်ႇဢွၵ်ႇၶၢႆၼမ်လိူဝ်ပိူၼ်ႈသုတ်း ဝႃႈၼႆ။ လိူဝ်ၼၼ်ႉ ၼႂ်းပီၼႆႉ မိူင်းမၢၼ်ႈႁၢင်ႈႁႅၼ်းတေသူင်ႇၶဝ်ႈၵၢပ်ႇၶၢႆပၼ်မိူင်းထႆး တႃႇ 1.3 လၢၼ်ႉတၢၼ်ႇ ဝႃႈၼႆ။ ၼိုင်ႈပီလႂ် မိူင်းမၢၼ်ႈၽုၵ်ႇသွမ်ႈႁဵတ်းၶဝ်ႈၵၢပ်ႇယူႇ 3 လၢၼ်ႉတၢၼ်ႇပၢႆ။ ၼႂ်းၼၼ်ႉ တႃႇ 2 လၢၼ်ႉတၢၼ်ႇပၢႆၼႆႉ သူင်ႇၶၢႆၸူးၼႂ်းမိူင်းထႆး၊ မိူင်းသိင်ႇၵပူဝ်ႇ၊ ၾိလိပ်ႉပိၼ်း လႄႈ မိူင်းဢိၼ်ႇတူဝ်ၼီးသျႃး ၸိူဝ်းၼႆႉ ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ၸူႇလၢႆႇ ၶၢဝ်းယၢမ်းႁူဝ်ၶမ်ႈ ႁၢၼ်ႉၶၢႆၶမ်း တီႈဝဵင်းသူၺ်ႇၵူႇ ၼႃႈတီႈသိုၵ်းမၢၼ်ႈၵုမ်းၵမ် ၼႂ်းမိူင်းၶၢင် ထုၵ်ႇၵူၼ်းၸၢႆးသွင်ၵေႃႉ ၶဝ်ႈၸူၼ် သုမ်းပႃးၵႂႃႇၶမ်းတင်းၼမ် ၵိုင်ႇငိုၼ်းမွၵ်ႈ 2000 သႅၼ်ပျႃး ဝႃႈၼႆ။ ႁၢၼ်ႉၶၢႆၶမ်းၼၼ်ႉ မီးတီႈၼႃႈႁူင်းႁဵၼ်းမၢႆ 2 ဝဵင်းသူၺ်ႇၵူႇ။ ဝၼ်းၼၼ်ႉ ႁူဝ်ၶမ်ႈ ၵူၼ်းၸၢႆးသွင်ၵေႃႉ ၶဝ်ႈၸူၼ်ၼႂ်းႁၢၼ်ႉသေ ဢဝ်ၶူဝ်းၶမ်းလၢႆလၢႆသႅၼ်း လၵ်ႉပၢႆႈဢွၵ်ႇၵႂႃႇ။ တေႃႇထိုင်ဝၼ်းထီႉ 23 မိူဝ်ႈၼႆႉ ၵၢင်ၼႂ်ၼႆႉ ပႆႇတီႉၺွပ်းလႆႈ။ ဝဵင်းသူၺ်ႇၵူႇၼႆႉ ယၢမ်းလဵဝ် သိုၵ်းမၢၼ်ႈၵုမ်းၵမ်ဝႆႉ။ မိူဝ်ႈလိူၼ်ၸုၼ်ႇပူၼ်ႉမႃးၼႆႉ ပဵၼ်ပၢင်တိုၵ်းၵၼ်တင်းၸုမ်းႁူမ်ႈႁွမ်းသိုၵ်းၶၢင် KIA၊ PDF ႁၢဝ်ႈႁႅင်း။ ၼႂ်းဝၼ်းထီႉ 8 လိူၼ်ၸုၼ်ႇ KIA ပၼ်ၾၢင်ႉၵူၼ်းမိူင်း ႁႂ်ႈငိူင်ႉပၢႆႈတီႈလီလွတ်ႈၽေး။ ၾၢႆႇသိုၵ်းမၢၼ်ႈသမ်ႉ ပိၵ်ႉဢိုတ်းဝႆႉသဵၼ်ႈတၢင်းလၢႆလၢႆၾၢႆႇ ဢမ်ႇပၼ်ၵူၼ်းမိူင်းပၢႆႈဢွၵ်ႇ။ ႁၼ်တေႃႇထိုင်ယၢမ်းလဵဝ် တပ်ႉသိုၵ်းမၢၼ်ႈ ပၵ်းတပ်ႉယူႇသဝ်းဝႆႉ ၼႂ်းဝဵင်းသူၺ်ႇၵူႇသေ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉတင်းၸုမ်းသိုၵ်းၶၢင် ဝႃႈၼႆ။ မိူဝ်ႈၼႆႉပူၼ်ႉမႃး ၼႂ်းဝၼ်းထီႉ 20 လိူၼ်ၼႆႉၵူၺ်း ႁၢၼ်ႉၶၢႆၶမ်းမီႇလီႇယႃႇၼႃႇ ၼႂ်းၸႄႈဝဵင်းၶျၢမ်းၺႃႇတႃႇသီႇ ဝဵင်းလိူဝ်ႇၼႆႉၵေႃႈ ၺႃးၸူၼ် သုမ်းပႃးၵႂႃႇၶူဝ်းၶမ်းမွၵ်ႈၼိုင်ႈၸွႆႉ။ တီႈဝဵင်းလႃႈသဵဝ်ႈသမ်ႉ ၼၢင်းယိင်းသွင်ၵေႃႉပီႈၼွင်ႉ ဢၼ်ပိုတ်ႇဝႆႉႁၢၼ်ႉၶၢႆၵုၼ်ႇယွႆႈ ထုၵ်ႇႁဵတ်းႁၢႆႉႁႅမ်တၢႆၼႂ်းႁိူၼ်း။ တေႃႇထိုင်ယၢမ်းလဵဝ် ၵူၼ်းႁဵတ်းႁၢႆႉႁႅမ်တၢႆၼၼ်ႉ ပလိၵ်ႈသိုၵ်းမၢၼ်ႈ ပႆႇတီႉၺွပ်းလႆႈ။ တႄႇဢဝ်ဝၼ်းထီႉ 21 လိူၼ်ၸူႇလၢႆႇၼႆႉမႃး သိုၵ်းမၢၼ်ႈဢဝ်တပ်ႉလႅတ်ႉ ၸႂ်ႉပိူင် BSMS ၵူတ်ႇထတ်းၵူၼ်းဢွၵ်ႇၶၢဝ်းတၢင်းလူတ်ႉၾႆး ယၢၼ်ႇၵုင်ႇမၼ်းလေး လႄႈ ယၢၼ်ႇၵုင်ႇၼေႇပျီႇတေႃႇ ၸိူဝ်းၼႆႉဝႃႈၼႆ။ ၵူၼ်းဢွၵ်ႇၶၢဝ်းတၢင်းၵမ်ႈၽွင်ႈလၢတ်ႈဝႃႈ လွင်ႈသိုၵ်းမၢၼ်ႈၸႂ်ႉပိူင် BSMS သေ ၵူတ်ႇထတ်းၵူၼ်းဢွၵ်ႇၶၢဝ်းတၢင်း ၸွမ်းလူတ်ႉၾႆး ယၢၼ်ႇၵုင်ႇမၼ်းလေး ယၢၼ်ႇၵုင်ႇၼေႇပျီႇတေႃႇၼႆႉ တိုၵ်ႉၶႃႈမီးမႃးၵူၺ်း။ မိူၼ်ၼင်ႇ ၶၢဝ်းတၢင်းလူတ်ႉၾႆး ယၢၼ်ႇၵုင်ႇ မေႃႇလမျႅင်ႇတႄႉ သိုၵ်းမၢၼ်ႈၸႂ်ႉပိူင် BSMS ၵူတ်ႇထတ်းမႃးႁိုင်ယဝ်ႉဝႃႈၼႆ။ သိုၵ်းမၢၼ်ႈၼႆႉႁႂ်ႈၵူၼ်းဢွၵ်ႇၶၢဝ်းတၢင်းၶဝ် ၼႄမၢႆၾၢင်သေ ဢဝ်ပိူင် BSMS ၵူတ်ႇထတ်းမႃးထႅင်ႈ။ သင်ၵူတ်ႇထတ်းႁၼ်ဝႃႈ ပဵၼ်ၵူၼ်းၸိုဝ်ႈသဵင်ပႃးၼႂ်းသဵၼ်ႈမၢႆၶဝ်ၼႆ ၶဝ်ႁွင်ႉၵႂႃႇၸွမ်းၵမ်းလဵဝ်ၼႆယဝ်ႉ။ ပိူင် BSMS ၼႆႉ ပဵၼ်ပိူင်ဢၼ်သိုၵ်းမၢၼ်ႈၸႂ်ႉတိုဝ်း တႃႇပၵ်းတႃပႂ်ႉတူၺ်းၸွမ်း ၽူႈႁၢပ်ႇၵၢၼ်လူင်ပွင်ၸိုင်ႈ ၸိူဝ်းႁဵတ်း CDM၊ ၵူၼ်းၸိူဝ်းတူင်ႉၼိုင်ၵၢၼ်မိူင်း၊ ၸိူဝ်းၺႃးပိၵ်ႉဢိုတ်းပၢၼ်ယေးငိုၼ်းလႄႈ ၵူၼ်းၸိူဝ်းၺႃးသိုၵ်းမၢၼ်ႈပိုၼ်ၶၢဝ်ႇတီႉၺွပ်းတူဝ်ဝႆႉဝႃႈၼႆ။ သင်တႅမ်ႈသႂ်ႇမၢႆမတ်ႉပုင်ႇတိၼ်ႇမၢႆၾၢင်သေ ပႃးၼႂ်းသဵၼ်ႈမၢႆၸိုင် ၺႃးတီႉၺွပ်းၵမ်းလဵဝ်။ ၵူၼ်းၸိူဝ်းၺႃးတီႉၺွပ်းယွၼ်ႉပိူင် BSMS ၼႆႉၵေႃႈ မီးတင်းၼမ်ဝႃႈၼႆ။ မိူဝ်ႈဢွၼ်တၢင်း သိုၵ်းမၢၼ်ႈၸႂ်ႉတိုဝ်းၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၸွမ်း ဝၢင်းႁိူဝ်းမိၼ်လႄႈ ၸွမ်းၵဵတ်ႉၸွမ်းလၢၼ်ႇ တၢင်းၶဝ်ႈဢွၵ်ႇဝဵင်းၸိူဝ်းၼႆႉၵူၺ်း။ ၵူၺ်းၵႃႈ ယၢမ်းလဵဝ် ဢဝ်ၸႂ်ႉတိုဝ်းၵူတ်ႇထတ်းၵူၼ်းၶဝ်ႈဢွၵ်ႇတၢင်းၸွမ်းလူတ်ႉၾႆးပႃးဝႃႈၼႆ။ ၼႂ်းဝၼ်းထီႉ 21၊ 22 ဝၼ်းဢင်းၵၢၼ်းလႄႈ ဝၼ်းပုတ်ႉဝူင်ႈၼႆႉ ၾူၼ်လူမ်းပတ်ႉထွင်ႇႁႅင်း ၼႂ်းလၢႆလၢႆၸႄႈဝဵင်းမိူင်းၶႄႇပွတ်းႁွင်ႇ သူၼ်ပုၵ်ႇသွမ်ႈ ၺႃးၽေးၼမ်ႉၼွင်းထူမ်ႈ လူႉၵွႆၵႂႃႇတင်းၼမ်။ သဵၼ်ႈတၢင်းၵပ်းသိုပ်ႇၼႆႉၵေႃႈ ၶၢတ်ႇဝႆႉဝႃႈၼႆ။ ႁွင်ႈၵၢၼ်ၾၢႆႇလၢမ်းၶၢတ်ႈၾူၼ်လူမ်း ၼႂ်းပိုၼ်ႉတီႈ ပိုၼ်ၽၢဝ်ႇဝႆႉ တီႈဝဵင်းလူင်တီႇယဵၼ်ႇၸိၼ်း မိူင်းၶႄႇၼၼ်ႉ ၾူၼ်လူမ်းလႄႈ မၢၵ်ႇႁဵပ်းတူၵ်းၼမ်ႁႅင်း တုမ်ႉယွၼ်ႈပႃး သူၼ်ပုၵ်ႇသွမ်ႈ ၼႂ်းၸႄႈမိူင်းသႅၼ်ၸီႇ ၼမ်ႉၼွင်းထူမ်ႈၵႂႃႇတင်းၼမ်။ လွင်ႈၼႆႉ ၸဝ်ႈၼႃႈတီႈမိူင်းၶႄႇ လႆႈပၼ်ၾၢင်ႉဝႆႉဝႃႈ ပဵၼ်လူမ်းလႅင်ႉၸၼ်ႉ 4 ၽတ်ႉထွင်ႇၶဝ်လႄႈ ႁႂ်ႈၾၢင်ႉၽေးၼမ်ႉၼွင်းထူမ်ႈ လိၼ်ၵူၼ်ႇ ၾႆးၾႃႉၶၢတ်ႇလႄႈ ၽေးၾႃႉၽႃႇ ၸဵမ်ၸိူဝ်းၼႆႉဝႃႈၼႆ။ ၼႂ်းၸႄႈတွၼ်ႈယူႇသျၢၼ်းၼၼ်ႉ ယွၼ်ႉၾူၼ်လူမ်းတူၵ်းတင်းဝၼ်းလႄႈ တူၼ်ႈမႆႉယႂ်ႇ လူမ်ႉတဵင်တၢင်း သဵၼ်ႈတၢင်းၵပ်းသိုပ်ႇၵေႃႈ လႆႈပုတ်းၶၢတ်ႇဝႆႉ သူၼ်ပုၵ်ႇသွမ်ႈ ၼမ်ႉၼွင်းထူမ်ႈဝႆႉတင်းၼမ်။ မိူဝ်ႈၼႆႉ ၼႂ်းလိူၼ်ၼႆႉၵူၺ်း လူမ်းလႅင်ႉထၢႆႇၾူၼ်း ပတ်ႉထွင်ႇၶဝ်ႈၼႂ်းမိူင်းၶႄႇ တုမ်ႉယွၼ်ႈၸႄႈဝဵင်းလၢႆလၢႆတီႈ ထိုင်တီႈၾၢႆၼမ်ႉၵုၼ်ႇပင်း ထူမ်ႈႁိူၼ်းယေးလႄႈ သူၼ်ပုၵ်ႇသွမ်ႈ လူႉၵွႆၵႂႃႇတင်းၼမ်။ ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇၽိုၼ်လိၵ်ႈႁၢႆးငၢၼ်း ၼႂ်းဝၼ်းထီႉ 21 လိူၼ်ၸူႇလၢႆႇၼႆႉဝႃႈ ၵုၼ်ဢႃႇၾရိၵ ၶၢမ်ႈပူၼ်ႉၵုၼ်ဢေးသျႃးသေ ပဵၼ်မႃးၵုၼ်ဢၼ်ဢိုပ်းယၢပ်ႇၼမ်လိူဝ်ပိူၼ်ႈသုတ်း ပွၵ်ႈၵမ်းႁႅၵ်ႈဝႃႈၼႆ။ ၸွမ်းၼင်ႇႁူဝ်ၼပ်ႉၵူၼ်းၼမ်ၶိုၼ်ႈမႃးသေ ၵုၼ်ဢႃႇၾရိၵ လႆႈႁူပ်ႉလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈဝႆႉ။ ၽိုၼ်လိၵ်ႈႁၢႆးငၢၼ်း ႁူဝ်ႁူႈပီ ၸၢတ်ႈၸိုင်ႈလုမ်ႈၾႃႉ ႁၢႆးငၢၼ်းဝႃႈ မိူဝ်ႈပီပူၼ်ႉမႃးၸိူဝ်းၼၼ်ႉ ၶဝ်ႈၼမ်ႉတၢင်းၵိၼ်လႄႈ ဢႃႇႁႃႇရ တီႈၵုၼ်ဢႃႇၾရိၵ ဢမ်ႇမီးလွင်ႈၵုမ်ႇထူၼ်ႈၼမ်ၶိုၼ်ႈမႃးၼႆသေတႃႉ ပိူင်လူင်ၼႆႉ မိူင်းၼိုင်ႈတင်းမိူင်းၼိုင်ႈၵေႃႈ ဢမ်ႇမိူၼ်ၵၼ်ဝႃႈၼႆ။ ၽူႈမီးၸၼ်ႉသုင် တီႈၸုမ်း FAO လၢတ်ႈဝႃႈ လွင်ႈဢိုပ်းယၢပ်ႇၼႆႉ လုၵ်ႉတီႈၵုၼ်ဢေးသျႃးသေ ၶၢႆႉၵႂႃႇတီႈၵုၼ်ဢႃႇၾရိၵယဝ်ႉ။ မိူဝ်ႈ 25 ပီပူၼ်ႉမႃးၼႆႉ မိူင်းၶႄႇလႆႈထူပ်းၽေးဢိုပ်းယၢပ်ႇသေတႃႉ ၶဝ်ၶတ်းၸႂ်ၵႄႈလိတ်ႈၵႂႃႇ။ မိူၼ်ၼႆ မိူင်းဢိၼ်းတီးယႃးၵေႃႈ ယၢမ်ႈလႆႈႁူပ်ႉၽေးၸိူဝ်းၼႆႉသေ ၶတ်းၸႂ်ၵႄႈလိတ်ႈၵႂႃႇတင်းၼမ်ဝႃႈၼႆ။ ၵဵဝ်ႇၵပ်းလွင်ႈၽေးဢိုပ်းယၢပ်ႇၼႂ်းလုမ်ႈၾႃႉသေ ယူႇတီႈၸုမ်း FAO တင်း ၸုမ်းယူႇတႂ်ႈၸၢတ်ႈၸိုင်ႈလုမ်ႈၾႃႉ သီႇၸုမ်း ႁူမ်ႈၵၼ်ၵဵပ်းၶေႃႈမုၼ်းႁၢႆးငၢၼ်းဝႆႉ။ မိူဝ်ႈပီၵၢႆၼႆႉ ၶၢတ်ႈလၢမ်းဝႃႈ ၵူၼ်းၼႂ်းၵုၼ်ဢႃႇၾရိၵ တႃႇ 309 လၢၼ်ႉ လႆႈထူပ်းၽေးဢိုပ်းယၢပ်ႇၼႆယဝ်ႉ။ ၽၢႆႇလင် ၵုၼ်ဢႃႇၾရိၵသမ်ႉ ပဵၼ်ၵုၼ်ဢေးသျႃး ႁူဝ်ၼပ်ႉၵူၼ်းတႃႇ 292 လၢၼ်ႉ လႆႈထူပ်းၽေးဢိုပ်းယၢပ်ႇဝႆႉ။ မိူဝ်ႈပီ 2022 ၼၼ်ႉ ၵူၼ်းၸိူဝ်းလႆႈထူပ်းၽေးဢိုပ်းယၢပ်ႇၼိူဝ်လုမ်ႈၾႃႉ မီး 8.6%၊ ၼႂ်းပီ 2025 မိူဝ်ႈပီၵၢႆၼႆႉသမ်ႉ ယွမ်းလူင်းၵႂႃႇပဵၼ် 7.8% ဝႃႈၼႆ။ ၵူၼ်းၸိူဝ်းယူႇသဝ်းၼႂ်းၵုၼ်ဢႃႇၾရိၵ မွၵ်ႈ 66% ၼႆႉ ဢမ်ႇလႆႈၵိၼ်တၢင်းၵိၼ်ယမ်ႉ ဢၼ်မႅၼ်ႈၸွမ်းပၢႆးယူႇလီ။ လွင်ႈၼႆႉ ၼမ်လိူဝ်ၼႂ်းၵုၼ်ဢေးသျႃး မွၵ်ႈသွင်ပုၼ်ႈ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး တႃႇလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတွၼ်းႁဝ်းငၢႆႈၼမ်။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ႁွင်ႈၵၢၼ်ၾၢႆႇတပ်ႉသိုၵ်းမၢၼ်ႈ တႃႈၶီႈလဵၵ်း ႁဵတ်းၼႄလွင်ႈလီယူႇၵေႃႈ ၵူၼ်းမိူင်းတိုၵ်ႉလႆႈမႆႈၸႂ် ၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ငဝ်းလၢႆးၵၢၼ်မိူင်းဢမ်ႇလီလႄႈ ပၢႆးမၢၵ်ႈမီးၸိုင်ႈမိူင်းၵေႃႈတူၵ်း ပၵ်းပိူင်မၢႆမီႈၵေႃႈ ဢမ်ႇသုမ်ႇငမ်းလႆႈတူဝ်ႈထိုင်ၵူႈတီႈ လွင်ႈလၵ်ႉၸၵ်ႉၶုတ်ႈ လွင်ႈၵေႃႇၵၢၼ်ႁၢႆႉၸိူဝ်းၼႆႉ ပဵၼ်ၵူႈတီႈၵူႈဝဵင်း။ မၢင်ပွၵ်ႈမၢင်လႂ် ပၼ်ႁႃဢၼ်ဢမ်ႇထၢင်ႇ ဢမ်ႇဝူၼ်ႉမႅၼ်ႈ သေပွၵ်ႈၸိူဝ်းၼႆႉၵေႃႈ ၵူၼ်းမိူင်းလႆႈထူပ်းလႆႈႁၼ်မႃး။ မိူၼ်ၼင်ႇ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ဢၼ်တိတ်းၸပ်းလႅၼ်လိၼ်ထႆးဝႆႉၼၼ်ႉ ဝၼ်းမိူဝ်ႈၼႆႉ မီးၵူၼ်းလုၵ်ႉတၢင်ႇတီႈ သေလႅၼ်မႃးယူႇသဝ်း ႁႃၵိၼ်လဵင်ႉတွင်ႉၼမ် ၸဝ်ႈၶႅၵ်ႇသမ်ႉ ပေႃးပေႉၸဝ်ႈႁိူၼ်းၵႂႃႇ ဝႃႈၼႆၵေႃႈလႆႈ။ ယိင်ႈၵူၼ်းၵိုၼ်းငိုၼ်းၶွၼ်ႈ ယိင်ႈဢမ်ႇမီးလွင်ႈႁူမ်ႇလူမ်ႈ ယၢမ်းလဵဝ် ၸဝ်ႈၼႃႈတီႈၾၢႆႇႁူမ်ႇလူမ်ႈ ပၼ်လဵပ်ႈၼႂ်းဝၢၼ်ႈၼႂ်းဢိူင်ႇ ၼႄၾၢင်ႁၢင်ႈဝႃႈ တူၺ်းပၼ်လွင်ႈႁူမ်ႇလူမ်ႈၼႆသေတႃႉ ယူႇယူႇသမ်ႉ ၵႆႉၶဝ်ႈၵူတ်ႇထတ်းထိုင်ၼႂ်းႁိူၼ်းၼႂ်းယေးပိူၼ်ႈပႃး။ ၵူၼ်းမိူင်းၶၢင်းပွင်ဝႃႈ ယိင်ႈၶႅၼ်းဢမ်ႇၸၢင်ႈဝႆႉဝၢင်းၸႂ်လွင်ႈႁူမ်ႇလူမ်ႈ ဝႃႈၼႆ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပလိၵ်ႈတင်းၸုမ်းပျီႇတူႉၸိတ်ႉ ႁူမ်ႈၵၼ်လဵပ်ႈယၢမ်း ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႃႈၶီႈလဵၵ်းယူႇယဝ်ႉၼႆ ၵူၼ်းၸိူဝ်းၶႂ်ႈသၢင်ႈၸိုဝ်ႈလီပၼ်သိုၵ်းမၢၼ်ႈၵမ်ႈၽွင်ႈ ဢွၼ်ၵၼ်တၢင်ႇၼိူဝ်သူဝ်ႇသျႄႇမီႇတီႇယႃႇမႃး ၼႂ်းဝူင်ႈဝၢင်းၼႆႉ။ တေဝႃႈၸႂ်ယႂ်ႇပလိၵ်ႈမၢၼ်ႈလႆႈတႄႉၼႆၵေႃႈ ဢွၼ်တၢင်းတီႉၺွပ်းလႆႈၽူႈလၵ်ႉၸၵ်ႉၶုတ်ႈ ၼႂ်းတႃႈၶီႈလဵၵ်းလၢႆၵမ်းယူႇသေတႃႉ ယူႇယူႇသမ်ႉပွႆႇလွတ်ႈပၼ်ၶိုၼ်းလႄႈ ၵူၼ်းလၵ်ႉၵေႃႈ ၶိုၼ်းသိုပ်ႇပဵၼ်ၵူၼ်းလၵ်ႉၵႂႃႇၵူၺ်း ဢမ်ႇႁၼ်တၢင်းယၢမ်ႈၶဝ်လႅၵ်ႈလၢႆႈ ဢမ်ႇႁၼ်ၶၢႆႉပၢႆႈၵႂႃႇယူႇမိူင်းလႂ်။ ၸုမ်းတႃႇတေဢဝ်ပုၼ်ႈၽွၼ်းၵႄႈလိတ်ႈပၼ်ပၼ်ႁႃၸိူဝ်းၼႆႉၵေႃႈ ဢမ်ႇႁၼ်မီးၸုမ်းလႂ်ၼႆ ၵူၼ်းတႃႈၶီႈလဵၵ်းလၢတ်ႈၼင်ႇၼႆ။ ၵူၼ်းတီႈလၵ်ႉသဵင်ၶႄႇၼႆႉ ဢၼ်ၸွမ်းၸိူဝ်းၼႆႉ ပေႃးၶဝ်ၵႂႃႇၼႂ်းၶေႃး ၵေႃႈၼႆႉ ၶဝ်မႃးတူၺ်းၸွမ်းတူၺ်းၼႅပ်ႉလႆႈၶိုၼ်းၼႃႇ ဢွၵ်ႇမႃးမိူဝ်ႈလႂ်ဢမ်ႇႁူႉ ပဵၼ်ၵေႃႉၵဝ်ႇၵႅင်ႉၵဝ်ႇ ပဵၼ်လၢႆၵေႃႉၼႃႇ ပဵၼ်ႁႃႈၵေႃႉၸဵတ်းၵေႃႉယူႇ။ ၵူၼ်းဝႃႈ ဢမ်ႇၸႂ်ႈဝႃႈၶဝ် ဢဝ် ပဵၼ်ၵေႃႉၵဝ်ႇၵေႃႉလဵဝ် သဵင်ၶႄႇ ဢမ်ႇဢွၵ်ႇမႃးၼႅပ်ႉ ဢွၵ်ႇမႃးလၵ်ႉသဵင်ၶႄႇၶိုၼ်းၼၼ်ႉၼႃႇၼေႃႈ။ ၶဝ်တိုၼ်းဢွၵ်ႇမႃးမိူဝ်ႈလႂ်ၼၼ်ႉၼႃႇ ၵေႃႈလႆႈၽိုင်ႈယႄးၵေႃႈ ဢမ်ႇၸႂ်ႈလႆႈလူး ၽိုင်ႈသင်ၵေႃႈဢမ်ႇလႆႈယဝ်ႉဝႃႈ ၵူၼ်းဝၢၼ်ႈၼႆႉ ဢမ်ႇၵွႆးႁႆႈ ဢမ်ႇၵွႆးၵဵင်ႇ။ ၾၢႆႇသူၼ်းတုမ် ဢၼ်ယူႇတႂ်ႈသိုၵ်းမၢၼ်ႈၶဝ်တႄႉ လၢတ်ႈဝႃႈ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၼႃႇဢႃးလႃးလႄႈ ၸင်ႇထႅမ်ႁႅင်းလူင်းပိုၼ်ႉတီႈသေ ပႂ်ႉဢဝ်ႁူမ်ႇလူမ်ႈပၼ်ၵူၼ်းမိူင်း 24 ၸူဝ်ႈမူင်း။ သင်ဝႃႈတီႉၺွပ်းလႆႈၵူၼ်းလၵ်ႉၵူၼ်းၸူၼ် ၼႂ်းပွၵ်ႉၼႂ်းယွမ်ႇ သင်မႅၼ်ႈၽွင်းတီႉၺွပ်းလႆႈၵူၼ်းလၵ်ႉၵူၼ်းၸူၼ်ၼၼ်ႉ ၸၢင်ႈႁဵတ်းႁႂ်ႈဢူၼ်ႈဢၢၼ်ႇမေႃးမႄးလႄႈ ယႃႇတူၵ်းၸႂ်ၼႆ ပၼ်ၾၢင်ႉပႃးၼင်ႇၼႆ။ ၾၢႆႇၼိုင်ႈၵေႃႈ ပလိၵ်ႈမၢၼ်ႈ ဢဝ်ၶေႃႈဢၢင်ႈဝႃႈ တႃႇၵႂၢတ်ႇလၢင်ႉၸုမ်းၸႃးၽႅၼ်ႉ ဢၼ်ပၼ်ႇၵၢၼ်ဝႆႉၼႂ်းတႃႈၶီႈလဵၵ်းၼႆသေ ယူႇယူႇၵေႃႈ ၵႆႉၶဝ်ႈသွၵ်ႈပႃး ၼႂ်းႁိူၼ်းၼႂ်းယေးၵူၼ်းမိူင်း။ ပေႃးပဵၼ်ႁူင်းသဝ်းလႄႈ ႁွင်ႈၶၢတ်ႈၸိူဝ်းၼႆႉ ယိင်ႈၶႅၼ်းၵႆႉၶဝ်ႈၵူတ်ႇထတ်းၼႆ ၵူၼ်းပိုၼ်ႉတီႈလၢတ်ႈဝႆႉၼင်ႇၼႆ။ ၶဝ်မႃးၸႅတ်ႈတီႈႁိူၼ်းၼႆႉ လွင်ႈ PDF PDF ၶဝ်ၸိူဝ်းၼၼ်ႉၼႃႇၼေႃႈ။ ဢၼ်ၼႆႉဝႃႈ ၸႅတ်ႈႁွင်ႈထႅဝ်ၼႆႉၵေႃႈ တင်းပႃးဢၼ်ၼႆႉႁႄ ယဝ်ႉၵေႃႈ ၵူၼ်းလၵ်ႉၵူၼ်းၸူၼ်ႁႄ လုၵ်ႉတီႈလႂ်မႃး ယူႇတီႈလႂ် ႁဵတ်းသင်ၼၼ်ႉ မႃးႁဵတ်းသင်ၼၼ်ႉ ႁဵတ်းၵၢၼ်သင်ၼၼ်ႉ မႃးယူႇတီႈႁွင်ႈၸဝ်ႈၼႆႉၵေႃႈ ထၢမ်ၼမ်ဢိတ်းၼိုင်ႈၼၼ်ႉၼႃႇ။ ပေႃးလႆႈဝႃႈ ၶႅၵ်ႇတီႈႁိူၼ်းၼႆႉၵေႃႈ လုၵ်ႉတီႈလႂ်မႃး မႃးႁဵတ်းသင် တီႈတႃႈလႂ်ၼၼ်ႉၼႃႇ မီးတီႈၸွတ်ႇၸဵမ်ယူႇ မီးႁၢင်ႈၶမ်ႁူႉၶဝ်။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ဢၼ်ၺႃးပလိၵ်ႈမၢၼ်ႈၶဝ်ႈၵူတ်ႇထတ်းထိုင်ႁိူၼ်းၼႆႉ ပေႃးတင်းတႃႈလေႃႉ ပုင်းထုၼ်ၸိူဝ်းၼၼ်ႉ ၺႃးလၢႆႁိူၼ်းယဝ်ႉ တၢင်ႇတီႈတႄႉ ပႆႇပေႃးၵူတ်ႇထတ်းၵႃႈႁိုဝ်ၼႆယူႇ။ ႁွင်ႈၵၢၼ်ၵူတ်ႇထတ်းၵူၼ်းၶဝ်ႈမိူင်းလႄႈ ၾၢႆႇၽွင်းငမ်းၵူႈလွင်ႈလွင်ႈ ဢၼ်ယူႇတႂ်ႈသိုၵ်းမၢၼ်ႈတႄႉ ၼင်ႇႁိုဝ်ၵူၼ်းမိူင်းတေႁၼ်လီလွင်ႈႁဵတ်းသၢင်ႈၶဝ်ၼၼ်ႉ ပိုၼ်ၽၢဝ်ႇၼႄလွင်ႈလီဢၼ်ၼိုင်ႈယဝ်ႉဢၼ်ၼိုင်ႈ။ မိူဝ်ႈၼႂ်းၵၢင်လိူၼ်ၸူႇလၢႆႇၼႆႉၵေႃႈ ၼင်ႇႁိုဝ်တေလႆႈၸိုဝ်ႈလီၼၼ်ႉ ပိုၼ်ၽၢဝ်ႇလၢတ်ႈဝႃႈ ၵူၼ်းမိူင်းၼႂ်းပွၵ်ႉဝၢၼ်ႈၵွင်း ၸိူဝ်းၵႂႃႇႁၢပ်ႇၵၢၼ်သိုၵ်းၶၢဝ်းတၢင်း 2 ပီ ပုၼ်ႈၽွၼ်းယဝ်ႉတူဝ်ႈလႄႈ ပွၵ်ႈမႃးယူႇႁိူၼ်းၶိုၼ်းသၢမ်ၵေႃႉ ယူႇတီႈၽူႈၵွၼ်းပွၵ်ႉလႄႈ ပေႃႈမႄႈပီႈၼွင်ႉ ဢွၼ်ၸူမ်းႁပ်ႉတွၼ်ႈၵူၼ်းႁၢပ်ႇၵၢၼ်သိုၵ်း ပုၼ်ႈၽွၼ်းယဝ်ႉတူဝ်ႈလႄႈ ပွၵ်ႈၶိုၼ်းၼႆ ႁၼ်ပိုၼ်ၽၢဝ်ႇဢဝ်ၵုင်ႇမုၼ်ဝႆႉၼင်ႇၼၼ်။ ပိူင်ပဵၼ်တႄႉတႄႉ ပွတ်းတၢင်းမိူင်းတူၼ် မိူင်းသၢတ်ႇ တႃႈၶီႈလဵၵ်း တႃႈလိူဝ်ႇ မိူင်းၽႅၵ်ႇ မိူင်းယွင်း ၵဵင်းတုင် ၸိူဝ်းၼႆႉ ဢၼ်ၺႃးႁွင်ႉၵႂႃႇႁၢပ်ႇၵၢၼ်သိုၵ်းမၢၼ်ႈမီးၼမ်။ ၵမ်ႈၼမ်ပဵၼ်ၵူၼ်းမိူင်းၸိူဝ်းယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းပဵၼ်ၸၢဝ်းၶိူဝ်းယူႇၸွမ်းသၼ်လွႆ ဢၼ်ဢမ်ႇလႅၼ်ႇၵႂၢမ်းမၢၼ်ႈၸိူဝ်းၼႆႉၵေႃႈ ႁွင်ႉၵႂႃႇလၢႆၵမ်း။ လွင်ႈၸိူဝ်းၼႆႉ ဢမ်ႇႁၼ်ပိုၼ်ၽၢဝ်ႇႁူဝ်ၼပ်ႉတႅတ်ႈတေႃး သမ်ႉမႃးပိုၼ်ၽၢဝ်ႇၼႄဝႃႈ ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပွၵ်ႈၶိုၼ်းႁိူၼ်းၼႆသေ ဢွၼ်ၵၼ်ႁွင်ႉႁူၺ်းၵူၼ်းၸိူဝ်းပဵၼ်ၸႂ်လဵဝ်ၵၼ် ဢွၵ်ႇၼႄဢဵၼ်ႁႅင်းႁပ်ႉတွၼ်ႈ။ ဢၼ်ပွၵ်ႈၶိုၼ်းတႄႉ လၢႆၵေႃႉဢွၼ်ႇၵူၺ်း၊ ဢၼ်ၵႂႃႇတၢႆၵႂႃႇႁၢႆ သမ်ႉဢမ်ႇလၢတ်ႈပႃးၼႆ ၵူၼ်းပိုၼ်ႉတီႈ ဢွၼ်ၵၼ်ထတ်းသၢင်လၢတ်ႈၼင်ႇၼႆ။ လွင်ႈၼႆႉ ၼၢင်းယိင်းၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႃႈ သူၼ်ႇမၢၵ်ႈ မၼ်းဢမ်ႇၸႂ်ႈၵူၼ်းဢၼ်ထွင်ႈထိၼ်ႇၼႃႇ ၵူႈၸၢဝ်းၼၼ်ႉၵူၺ်းၼႃႇ ၵူႈၸၢဝ်းဝၢၼ်ႈၼၼ်ႉဝၢၼ်ႈၼႆႉၼႆၵူၺ်းၼႃႇ ယင်းမႃးၵဵပ်းတီႈၶဝ် လိူၼ် 300 300 300 ယူႇၼၼ်ႉ မီးလၢႆႁိူၼ်းၵေႃႈ မႃးယင်းၵေႃႈ 300 ၼႆႉၵေႃႈ 300 ဢၼ်ပေႃးႁၢမ်ႈတေတူဝ်သိုၵ်းထႅင်ႈ ၵူၼ်းၼႆႉမၼ်း မၼ်းဢမ်ႇၼႃႇ ၵူၼ်းတီႈၼႃႇ ၵေႃႈမိူၼ်ၼင်ႇဝႃႈ ၵူၼ်းတီႈလႂ်ၵႄႈၵႄႈ ႁူႉၸၢင်ႈၵႂႃႇ လႅၵ်ႈဝႆႉၼၼ်ႉ လႅၵ်ႈဝႆႉၼႆႉ ၼႆၵႄႈၼႃႇ မီးတီႈသူပ်းၶဝ်ဝႃႈၵႄႈၼႃႇၼႃႇ။ ၵူၼ်းၵႂႃႇႁၢပ်ႇၵၢၼ်သိုၵ်းဢၼ်ဝႃႈၼႆႉ ပေႃးပဵၼ်ၵူၼ်းပိုၼ်ႉတီႈတႄႉတႄႉ ဢမ်ႇမီးၽႂ်ၵႂႃႇပၼ်ၶဝ်။ လိူဝ်သေၵူၼ်းၸိူဝ်းမႃးတူၵ်းမိူင်းၼႆႉ ဢမ်ႇမီးလၢႆးလႆႈငိုၼ်း ဢမ်ႇမီးတီႈယူႇတီႈၵိၼ် တိူၵ်ႈၼႃႇယဝ်ႉလႄႈ လႆႈၵႂႃႇၸွမ်းၶဝ်ၵူၺ်း။ ၵူၺ်းၼႃႇၼၼ်ႉၵေႃႈ ဢမ်ႇႁၼ်ၶဝ်ပိုၼ်ၽၢဝ်ႇသင်။ ငိုၼ်းၸိူဝ်းၼႆႉ ၵဵပ်းယူႇတေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇႁၼ်ၽႂ်ဢွၵ်ႇပိူင်သပ်းၸႅင်ႈသင်ပၼ်ၵူၼ်းမိူင်း။ ငိုၼ်းတႃႇၶၢတ်ႈၵူၼ်းၵႂႃႇႁၢပ်ႇၵၢၼ်သိုၵ်းၼႆႉ တေႃႇထိုင်မိူဝ်ႈလဵဝ် တိုၵ်ႉၵဵပ်းယူႇၶိူဝ်းယဝ်ႉ။ ပေႃးလိူၼ်သဵင်ႈ ၵၢင်ႉၵႄႇယွၼ်းထိုင်ႁိူၼ်း ပေႃးငၢႆးမိူၼ်ၶွၼ်ႇသေပိူင်ပိူင် တေလႆႈပၼ်ထိုင်လႂ်ဢမ်ႇႁူႉ။ လွင်ႈၼႆႉၵေႃႈ ပႆႇႁၼ်ပႃႇတီႇဢၼ်ၶိုၼ်ႈမႃးမႂ်ႇၼႆႉ ၵႄႈလိတ်ႈပၼ်ႁႂ်ႈထိုင်တီႈၼႆ ၵူၼ်းမိူင်းတႆးပွတ်းဢွၵ်ႇၵေႃႉၼိုင်ႈလၢတ်ႈ။ ၸင်ႇၼၼ်လႄႈ ၾၢႆႇၽွင်းငမ်း ၾၢႆႇႁူမ်ႇလူမ်ႈ ဢၼ်ယူႇတႂ်ႈသိုၵ်းမၢၼ်ႈ ႁဵတ်းၼႄလွင်ႈလီယူႇလၢႆလွင်ႈသေတႃႉ ဢမ်ႇမႅၼ်ႈတီႈယၢမ်ႈမၼ်းလႄႈ ၵူၼ်းမိူင်းဢမ်ႇၸၢင်ႈလႆႈပိုင်ႈသင်။ မိူဝ်ႈလဵဝ်လၢတ်ႈဝႃႈ ဢဝ်လွင်ႈႁူမ်ႇလူမ်ႈပၼ်ၵူၼ်းမိူင်း 24 ၸူဝ်ႈမူင်းၼႆသေတႃႉ ၶၼ်ၼမ်ႉမၼ်းပုင်ႈၶိုၼ်ႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ၼႂ်းပိုၼ်ႉတီႈယၢပ်ႇယဵၼ်းမႃးၸိူဝ်းၼႆႉ ဢမ်ႇၸၢင်ႈဢဝ်လၢႆးလႂ်ၵႄႈလိတ်ႈသင်ပၼ်။ ပေႃးပႆႇမီးၸေႇတၼႃႇ ၶႂ်ႈႁႄႉၵင်ႈပၼ်ၵူၼ်းမိူင်းတႄႉတႄႉတႄႉ ၵႃႈပေႉၶႂ်ႈဢဝ်ၼႃႈတိူဝ်ႈသင်သေ လၢတ်ႈဝႃႈႁႄႉၵင်ႈပၼ်ၵေႃႈယဝ်ႉ ၵူၼ်းမိူင်းပႆႇၸၢင်ႈၵတ်းၸႂ်ၼႆ ၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄၵၢင်ၸႂ်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ လူတ်ႉၵႃးၵိုတ်းၶႂၢင်တၢင်းၼမ်ႁႅင်း တီႈဝဵင်းတႃႈၶီႈလဵၵ်း ၽေးၵိုင်ႉၵၢင်ႉၵေႃႈပဵၼ်ၼမ်။ ဢႃႇၾရိၵႃႉ ပဵၼ်မႃးဢွင်ႈတီႈမီးၵူၼ်းဢိုပ်းယၢၵ်ႈၼမ်လိူဝ်ပိူၼ်ႈသုတ်း ၼိူဝ်လုမ်ႈၾႃႉ။ သိုၵ်းမၢၼ်ႈၸႂ်ႉပိူင် PSNF ၵူတ်ႇထတ်းၵူၼ်းဢွၵ်ႇၶၢဝ်းတၢင်း ၸွမ်းလူတ်ႉၾႆး တႃႈၵုင်ႈၼေႇပျီႇတေႃႇ ဝဵင်းလိူဝ်ႇ။ ႁၢၼ်ႉၶၢႆၶမ်းၼႂ်းမိူင်းၶၢင် ၺႃးၸူၼ်သုမ်းပႃးၵႂႃႇ ၶမ်းၵိုင်ႇငိုၼ်းမွၵ်ႈ 2000 သႅၼ်။ ၾူၼ်လူမ်းပတ်ႉထွင်ႁႅင်း တီႈမိူင်းၶႄႇပွတ်းႁွင်ႇ သူၼ်ပုၵ်ႇသွမ်ႈ ၺႃးၽေးၼမ်ႉၼွင်းထူမ်ႈ လူႉၵွႆၼမ်။ PNO ႁေႃႈၵႃးၽႃႇလူတ်ႉၶိူင်ႈ ၵူၼ်းဝၢၼ်ႈသွင်ၽူဝ်မေး ၵေႃႉပဵၼ်ၽူဝ်တၢႆထင်တီႈ။ ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇ တေၵႂႃႇႁူပ်ႉၸွမ်ၽွင်းလူင်မိူင်းထႆး ၼႂ်းလိူၼ်ၼႃႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။